မႂ်ႇသုင်တင်းသဵင်ႈၶႃႈ တတႆးဝႆႉ ယိၼ်းလီႁပ်ႉတွၼ်ႈၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလႆႈၸူဝ်ႈပၢၼ်ဢၼ်တိူဝ်းလီၶိုၼ်ႈလိူဝ်သေၼႆႉယူႇ ၵူၺ်းၵႃႈတေလႆႈႁဵတ်းၸိူင်ႉႁိုဝ်ဢမ်ႇႁူႉၼႆၸိုင် ၶႅၼ်းတေႃႈပႂ်ႉတူၺ်းပၼ်ငဝ်းႁၢင်ႈသဵင်ၼႆႉ ႁႂ်ႈမၼ်းပေႃးသုတ်းၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ် ၽိင်ႈယၢမ်ႈႁႃႈၶေႃႈ ဢၼ်ၽိုၵ်းၸၢမ်းႁဵတ်းတူၺ်းလႆႈငၢႆႈငၢႆႈၶႃႈ။ ၽိင်ႈယၢမ်ႈဢၼ်ၼႆႉ ပဵၼ်ၽိင်ႈယၢမ်ႈဢၼ်ၶႃႈၸၢမ်းႁဵတ်းတူၺ်းသေလႄႈ လႆႈႁၼ်ၼမ်ႉတွၼ်းၽွၼ်းလီမၼ်းလႄႈ ၶႃႈၸင်ႇမႃးလၢတ်ႈၼႄၶိုၼ်းပီႈၼွင်ႉၶဝ်ၶႃႈ။ ၽိင်ႈယၢမ်ႈမၢႆၼိုင်ႈတႄႉၵေႃႈ ဢၼ်ႁွင်ႉဝႃႈ morning routine ၶႃႈၼႃႇၼေႃႈ။ တၢင်းယၢမ်ႈဢၼ်ႁဝ်းၶႃႈၵႆႉႁဵတ်းသၢင်ႈမိူဝ်ႈယၢမ်းၵၢင်ၼႂ်ၶႃႈၼႃႇၼေႃႈ ႁႂ်ႈပဵၼ်တၢင်းယၢမ်ႈလီၶႃႈ။ ၽိုၵ်းၸၢမ်းတူၺ်းႁႂ်ႈပဵၼ်တၢင်းယၢမ်ႈလီၵၢင်ၼႂ်မႃးၼႆႉ ပေႃးႁဝ်းၶႃႈတိုၼ်ႇၶိုၼ်ႈမႃးၵေႃႈ ႁဝ်းၶႃႈဝူၼ်ႉလွင်ႈလီ ႁဝ်းၶႃႈလၢတ်ႈလွင်ႈလီ ႁဝ်းၶႃႈႁဵတ်းလွင်ႈလီ ၸၢမ်းႁဵတ်းတူၺ်းဢၼ်ၼႆႉၶႃႈ။ ပေႃးဝႃႈႁဝ်းၶႃႈ ယၢမ်းၵၢင်ၼႂ်ၼႆႉ ႁဝ်းၶႃႈလႆႈယၢမ်ႈတူၺ်းပႅတ်ႈတၢင်းလီၼႆၸိုင် တႃႇတင်းဝၼ်းၵေႃႈ မၼ်းၸၢင်ႈပဵၼ်လွင်ႈလီၵႂႃႇၼၼ်ႉၶႃႈၼႃႇၼေႃႈ။ ၽိင်ႈယၢမ်ႈမၢႆသွင်တႄႉၵေႃႈ ၸၢမ်းတႅမ်ႈတူၺ်းသဵၼ်ႈမၢႆၵၢၼ်တႃႇတေႁဵတ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇႁဵတ်းၵၢၼ်ဢီႈသင်လၢႆလၢႆ ဢၼ်လႂ်ထုၵ်ႇလီႁဵတ်းဢွၼ်တၢင်း ဢၼ်လႂ်ၵိုင်ႇလီႁဵတ်းၵမ်းလိုၼ်းၼႆ ႁဝ်းၶႃႈႁဵတ်းတူၺ်းသဵၼ်ႈသၢႆမၢႆမၼ်းၶႃႈ။ ပေႃးယဝ်ႉၵေႃႈ ႁဝ်းႁဵတ်းၵႂႃႇၸွမ်းၼင်ႇၶပ်ႉမၢႆမၼ်းၶႃႈၼႃႇၼေႃႈ ၶပ်ႉမၢႆမၼ်းၶႃႈ။ ပေႃးၼၼ်ၸိုင်ၼႆ ၵၢၼ်ၸတ်းၵၢၼ်ၶၢဝ်းယၢမ်းပီႈၼွင်ႉၶဝ် လၢႆးၸတ်းၵၢၼ်ၶၢဝ်းယၢမ်းပီႈၼွင်ႉၶဝ်ၵေႃႈ တေတိူဝ်းလိူဝ်ၶိုၼ်ႈမႃးသေဢမ်ႇၵႃး တွၼ်ႈတႃႇပီႈၼွင်ႉၶဝ်တေမီးၸႂ်မႆႈၸႂ်ႁိပ်ႈႁွမ်ၼၼ်ႉၵေႃႈ မၼ်းၵေႃႈတေယွမ်းလူင်းၶႃႈ။ ဢၼ်ၼႆႉပဵၼ်ၽိင်ႈယၢမ်ႈမၢႆသွင်ၶႃႈ။ ၽိင်ႈယၢမ်ႈမၢႆသၢမ်တႄႉၵေႃႈ ပေႃးဝႃႈဢမ်ႇမီးတၢင်းယၢမ်ႈလူလိၵ်ႈၼႆၸိုင် ၽိုၵ်းတူၺ်းႁႂ်ႈမၼ်းယၢမ်ႈၶႃႈ ၽိုၵ်းလူလိၵ်ႈတူၺ်းၶႃႈ။ ၵၢၼ်လူလိၵ်ႈၼႆႉ မၼ်းဢမ်ႇၸႂ်ႈဝႃႈ ပၼ်တၢင်းႁူႉတၢင်းႁၼ်ႁဝ်းၶႃႈမဵဝ်းလဵဝ်ၵူၺ်းၶႃႈ။ မၼ်းႁဵတ်းႁႂ်ႈပၢႆးဝူၼ်ႉၶူင်သၢင်ႈႁဝ်းၶႃႈၼႆႉ တိူဝ်းလီၶိုၼ်ႈၶႃႈဢေႃႈ။ ဢမ်ႇဝႃႈတႃႇ 15 မိတ်ႉႁိုဝ် 1 ၼႃႈႁိုဝ် 2 ၼႃႈႁိုဝ် ၸၢမ်းၼႆၵေႃႈ ၽိုၵ်းလူလိၵ်ႈတူၺ်းၶႃႈ။ ဢၼ်ၼႆႉတၢင်းယၢမ်ႈမၢႆသၢမ်ၶႃႈ။ တၢင်းယၢမ်ႈမၢႆသီႇတႄႉၵေႃႈ ဢၼ်ပဵၼ်ၽိင်ႈယၢမ်ႈမၢႆသီႇတႄႉၵေႃႈ ႁဝ်းၶႃႈ ၽိုၵ်းႁဵတ်းတူၺ်း ၽိုၵ်းသၢၼ်းသေဢၼ်ဢၼ်ၶႃႈ။ ဢမ်ႇဝႃႈၵၢၼ်လဵၼ်ႈဢဵၼ်ႁႅင်းၵေႃႈလီ ဢမ်ႇဝႃႈပဵၼ်ၵၢၼ်တူင်ႉၼိုင်ဢၼ်တိုၼ်ႇလႅတ်းၵေႃႈလီ ဢမ်ႇဝႃႈၵၢၼ်ယဵတ်ႇဢဵၼ်ယဵတ်ႇသၢႆၼေႃႈ ၸိူဝ်းၼႆႉၵေႃႈလီ ၸၢမ်းႁဵတ်းတူၺ်းၶႃႈ။ ႁဝ်းၶႃႈႁဵတ်းၽိုၵ်းသၢၼ်းၼႆႉ မၼ်းပၼ်ၽွၼ်းလီတွၼ်ႈတႃႇတူၼ်တူဝ်ႁဝ်းမဵဝ်းလဵဝ်ၵူၺ်းဢမ်ႇၸႂ်ႈၶႃႈ။ မၼ်းႁဵတ်းႁႂ်ႈထၢတ်ႈၸႂ်ႁဝ်းၼႆႉၵေႃႈ ၵႅၼ်ႇၶႅင်လိူဝ်တိူဝ်းမႃးၶႃႈဢေႃႈ။ ဢၼ်ၼႆႉပဵၼ်ၽိင်ႈယၢမ်ႈမၢႆသီႇၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းပဵၼ်ၽိင်ႈယၢမ်ႈမၢႆႁႃႈတႄႉၵေႃႈ ႁဝ်းၶႃႈဢဝ်ၸႂ်ဢၼ်မေႃတၢင်ႇၵျေးၸူး ယိၼ်းၸူမ်းၶွပ်ႈၸႂ်ၼၼ်ႉသေလႄႈၵေႃႈ ထတ်းထွင်တူၺ်းၶိုၼ်းတူဝ်ၵဝ်ႇၵူႈဝၼ်းဝၼ်းၶႃႈ။ ၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းၶႃႈဢၼ်လီလႆႈယိၼ်းၸူမ်းၶွပ်ႈၸႂ် ဢၼ်လူဝ်ႇလႆႈတၢင်ႇၵျေးၸူးၼႆႉ မၼ်းမီးၼမ်ၼႃႇၶႃႈ။ ဢမ်ႇမီးလႃးလႃးၸိုင် ႁဝ်းၶႃႈတၢင်ႇၵျေးၸူးၶိုၼ်းတူဝ်ၸဝ်ႈၵဝ်ႇၵေႃႈလႆႈ တၢင်ႇၵျေးၸူးၼိူဝ်ၽိင်ႈတိုၼ်းပဵၼ်သၽႃႇဝၵေႃႈလႆႈၶႃႈ။ ယွၼ်ႉပိူဝ်ႈႁဝ်းၶႃႈလႆႈသုတ်ႇလူမ်းသႅၼ်ႈသႂ် ယွၼ်ႉပိူဝ်ႈႁဝ်းၶႃႈလႆႈသႂ်ႇလႅင်းတီႈလႅတ်ႇၸိူဝ်းၼႆႉ ပဵၼ်ဢၼ်လီလႆႈယိၼ်းၸူမ်းၶွပ်ႈၸႂ်တၢင်ႇၵျေးၸူးလၢႆလၢႆၶႃႈ။ ဢၼ်ၼႆႉပဵၼ်ဢီႈသင်လႃႇၼႆ မၼ်းႁဵတ်းႁႂ်ႈပၢႆးယူႇလီၵဵဝ်ႇလူၺ်ႈၸႂ်ႁဝ်းၶႃႈၼႆႉ တိူဝ်းလီၶိုၼ်ႈသေဢမ်ႇၵႃး မၼ်းႁဵတ်းႁႂ်ႈဢၼ်ႁဝ်းၶႃႈမေႃတူၺ်းဝူၼ်ႉႁၼ် ၽၢႆႇလွင်ႈလီၼႆႉ တိူဝ်းလိူဝ်ၶိုၼ်ႈမႃးၶႃႈဢေႃႈ။ ဢၼ်ၼႆႉပဵၼ်ၽိင်ႈယၢမ်ႈႁႃႈၶေႃႈ ဢၼ်ၶႃႈၸၢမ်းႁဵတ်းတူၺ်းသေလႄႈ လႆႈႁၼ်ၼမ်ႉတွၼ်းၽွၼ်းလီမၼ်းလႄႈၶႃႈ မႃးလၢတ်ႈၼႄၶိုၼ်းပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ်ၵေႃႈၸၢမ်းႁဵတ်းတူၺ်းၶႃႈ ယုမ်ႇယမ်ဝႃႈ ၸူဝ်ႈပၢၼ်ပီႈၼွင်ႉၶဝ်တေတိူဝ်းလိူဝ်လီၶိုၼ်ႈမႃးလိူဝ်ၵဝ်ႇယူႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ တတႆးဝႆႉ တိုၵ်းသူၼ်းယုင်ႈၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ။ မႂ်ႇသုင်တင်းသဵင်ႈၶႃႈ။